မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 21 လိူၼ်ထူၼ်ႈ 5 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉပွင်းၸုသိုၵ်းယၢင်းၽိူၵ်ႇ KNLA သိုပ်ႇလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းဝႆႉတီႈလႅၼ်လိၼ်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 5 2025 တႄႇတွၼ်ႈၶၢဝ်းယၢမ်းဝၢႆးဝၼ်းမႃးၼႆႉ တပ်ႉပွင်းၸု KNLA သိုပ်ႇလေႃႇတိုၵ်း တပ်ႉပၢင်သဝ်း မေႃႇပူဝ်းၵေးၼႆႉၶႃႈ ဢၼ်ပဵၼ်တပ်ႉပၢင်သဝ်း တပ်ႉ ၶလယ 24 တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈႁိမ်းလႅၼ်လိၼ်ထႆး မိူင်းမၢၼ်ႈၼၼ်ႉၼႆႉၶႃႈဢေႃႈ။ တပ်ႉပွင်းၸု ဢၼ်ပႃးတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းၽိူၵ်ႇ KNDO ၼၼ်ႉ သိုပ်ႇလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉတီႈလႅၼ်လိၼ် ၼႂ်းၸႄႈဝဵင်းပၢႆႇၸၢင်းၼႆႉၶႃႈ ၸႄႈတွၼ်ႈၽႃႇဢၼ်ႇ ဢၼ်မီးတီႈၼႂ်းၼႃႈလိၼ် KNU တပ်ႉၸုမ်း 7 ၵုမ်းၵမ်ဝႆႉ ႁိုင်မႃးၶၢဝ်းတၢင်း 4 လိူၼ် ဢမ်ႇထၢတ်ႇသေယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ၼၼ်ႉၵေႃႈ သိုပ်ႇသိမ်းလႆႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တပ်ႉပၢင်သဝ်း မေႃႇၵူၺ်းလူးၼၼ်ႉထႅင်ႈ ဝႃႈၼႆၶႃႈ။ တပ်ႉသိုၵ်းပွင်းၸု KNLA ၵေႃႈ ၸႂ်ႉတူၼ်းသေလႄႈ ပွႆႇမၢၵ်ႇတိုၵ်းယိုဝ်း တပ်ႉပၢင်သဝ်း မေႃႇပူဝ်းၵေး မိူၼ်ၼင်ႇပၢင်တိုၵ်းယိုတ်းသိမ်းလႆႈ တပ်ႉပၢင်သဝ်း မိူဝ်ႈပူၼ်ႉမႃး ဢမ်ႇႁိုင်ၼႆႉ လႅင်ႈၶၢဝ်ႇၼႃႈသိုၵ်း လၢတ်ႈၼႄၼင်ႇၼႆ။ ၽူႈၶၢၼ်ပၢၵ်ႇ တပ်ႉသိုၵ်းယၢင်းၽိူၵ်ႇ KNU ပႃႇတူႇၸေႃး ၵလေႇၸေး တွပ်ႇလၢတ်ႈၼႄတီႈတၢင်းသိုဝ်ႇၶၢဝ်ႇ လူႇထုၼူၺ်ႇဢူး မိူဝ်ႈၼႂ်းဝၼ်းထီႉ 16 ၼၼ်ႉဝႃႈ ယူႇတီႈ KNU သေ ပိူင်လူင်မၼ်းတႄႉၵေႃႈ သိုပ်ႇႁဵတ်းသၢင်ႈ တႃႇတေၽဵဝ်ႈမူၺ်ႉပႅတ်ႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၼႂ်းပိုၼ်ႉတီႈၸိူဝ်းၼႆႉသေလႄႈ တေႃႈလဵဝ်ၼႆႉ တိုၵ်ႉသိုပ်ႇသိမ်းဢဝ် တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးဝႆႉၸွမ်းလႅၼ်လိၼ်ၸိူဝ်းၼၼ်ႉယူႇၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၸွမ်းၼင်ႇသိုဝ်ႇၶၢဝ်ႇထႆး လႄႈ ၸဝ်ႈၼႃႈတီႈၵမ်ႈၽွင်ႈ ဢွၵ်ႇၶၢဝ်ႇ ၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ ယွၼ်ႉပၢင်တိုၵ်းလႄႈ မီးၵူၼ်းမိူင်းၸိူဝ်းႁိမ်းႁွမ်းၼႂ်းပိုၼ်ႉတီႈ ပဵၼ်ပၢင်တိုၵ်းၼၼ်ႉ လႆႈဢွၼ်ၵၼ်ပၢႆႈၶဝ်ႈၸူးမိူင်းထႆး တီႈၼႂ်းၸႄႈဝဵင်းမႄႈတမၢတ်ႈၼၼ်ႉ မီး 219 ၵေႃႉယဝ်ႉၼႆၶႃႈ။ ၽၢႆႇတၢင်းၸဝ်ႈၼႃႈတီႈၶဝ် ၸွႆႈထႅမ်ပၼ်ၵူၼ်းၸိူဝ်းလႆႈပၢႆႈၽေးပၢင်တိုၵ်း မႃးသွၼ်ႈယူႇသဝ်းဝႆႉသေလႄႈ ၵူၼ်းၸိူဝ်းပၢႆႈမႃးၼၼ်ႉတႄႉ ၵမ်ႈပႃႈၼမ်ပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ ဝႃႈၼႆၶႃႈ။ ၼႂ်းလိူၼ်ၼႆႉၵူၺ်း တပ်ႉပွင်းၸု KNLA ၶဝ်သိမ်းဢဝ်လႆႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉၸွမ်းလႅၼ်လိၼ် ၼႂ်းၼႃႈလိၼ်တပ်ႉၸုမ်း 7 ၼၼ်ႉ ပဵၼ်တပ်ႉပၢင်သဝ်း မေႃႇၽႃးသူး၊ တပ်ႉပၢင်သဝ်း တလေႇ ၼႆၶႃႈၼေႃႈ၊ တပ်ႉပၢင်သဝ်း တႃႈၶေႃႇပီႇၶူၺ်း၊ တပ်ႉပၢင်သဝ်း ပူႇလူႇတူး လႄႈ တပ်ႉပၢင်သဝ်း ၶလေႇတေး၊ တပ်ႉပၢင်သဝ်း မေႃႇၵူၺ်းလူး၊ တပ်ႉပၢင်သဝ်း လေႇၵေႃး ၸႃႉၵႂႃႇ ၸိူဝ်းၼႆႉ ႁူၵ်းတပ်ႉ ၼႆၶႃႈၼေႃႈ။ ၼႂ်းလိူၼ်လဵဝ်ၵူၺ်းၶႃႈၼႃႈ တၢင်းၽၢႆႇတပ်ႉသိုၵ်းယၢင်းၽိူၵ်ႇၶဝ် သိမ်းလႆႈၼႆၶႃႈ။ ၸွမ်းၸိူဝ်းႁိမ်းႁွမ်း ၼႂ်းလႅၼ်လိၼ်ၸပ်းမိူင်းယၢင်းၽိူၵ်ႇလႄႈ မိူင်းထႆးၼၼ်ႉၼႆၶႃႈၼေႃႈ ၵမ်ႈၼမ်လႄႈပဵၼ်လွႆၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈၶဝ်ၸိူဝ်းၼႆႉၵေႃႈ ထႅမ်ႁႅင်းယၢပ်ႇယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၵဵပ်းငိုၼ်းၵူၼ်းမိူင်းယွႃႇငၢၼ်ႇၵူႈလိူၼ် ၵူၼ်းမိူင်းယၢပ်ႇၵိၼ်းၸႂ်ၼႆၶႃႈ။ သိုၵ်းမၢၼ်ႈၵဵပ်းငိုၼ်းၵူၼ်းမိူင်းဝဵင်းယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၵူႈလိူၼ် မၢင်လိူၼ်ဢမ်ႇမီးႁူဝ်ၶေႃႈသင်ၵေႃႈ ယွၼ်းငိုၼ်းလၢႆလၢႆ ၵူၼ်းမိူင်းပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼႆၶႃႈ။ တႄႇႁၢင်လိူၼ်တီႇသႅမ်ႇပႃႇ 2024 ၼၼ်ႉမႃး သိုၵ်းမၢၼ်ႈယွၼ်းငိုၼ်းၵူၼ်းမိူင်း ဝၢၼ်ႈၼႃႈပၢၼ်းၵီး ၸႄႈဝဵင်းယွႃႇငၢၼ်ႇ ၵူႈလိူၼ် ထိုင်မႃးၶၢဝ်းတၢင်း 6 လိူၼ်ယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ယၢပ်ႇၽိုတ်ႇၵိၼ်းၸႂ် ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ ၼၢင်းယိင်းၵူၼ်းမိူင်းဝဵင်းယွႃႇငၢၼ်ႇ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ငိုၼ်းဢၼ်လႆႈပၼ်ၼႆႉတႄႉ မီးၸမ် 6 လိူၼ်ယဝ်ႉၶႃႈ။ လႆႈပၼ်ၵူႈလိူၼ်ၶႃႈဢေႃႈ၊ လႆႈပၼ်ၵူႈႁိူၼ်းၶႃႈ။ ယွၼ်ႉသင်လႆႈပၼ်ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇႁူႉၶႃႈ။ ယွၼ်ႉၶဝ်မီးၵွင်ႈၵၢင်ႇလႄႈ ၽႂ်ၵေႃႈဢမ်ႇႁတ်းထၢမ် လႆႈၵူဝ်ယူႇတႃႇသေႇၶႃႈ။ တႃႇၵိၼ်တႄႉ တႃႇၸၢႆႇလူမ်ၸႂ်တႄႉၵေႃႈ ဢမ်ႇသိူဝ်းဝႃႈယဝ်ႉ။ ၵုမ်ႇႁႃသေလႄႈ ပၼ်ၶဝ်ၵူၺ်းၶႃႈ။ ငိုၼ်းတႄႉၵေႃႈ ယွၼ်းယူႇ ၵူၺ်းၵႃႈ ၵူၼ်းဝၢၼ်ႈၵေႃႈ ၶဝ်ဢမ်ႇပၼ်ဢွၵ်ႇဝၢၼ်ႈၶႃႈ။ ယွၼ်ႉပိူဝ်ႈၼၼ် တႃႇၵႂႃႇႁႃၵိၼ်ၸၢင်ႈပိူၼ်ႈၵေႃႈ ဢမ်ႇငၢႆႈငၢႆႈ ဝႃႈၼႆၶႃႈ။ ဢၼ်သိုၵ်းမၢၼ်ႈယွၼ်းငိုၼ်းယူႇၵူႈလိူၼ်ၼႆႉတႄႉၵေႃႈ ပဵၼ်တၢင်းဝၢၼ်ႈပႃႇတိုင်း ဢမ်ႇၼၼ် ဢၢင်ႇတေႃး ဝၢၼ်ႈလႄႇၵၢႆး ဝၢၼ်ႈမျႃးၵလေး ၼႆၶႃႈၼေႃႈ ဢၼ်မီးတီႈၼႂ်းၸႄႈဝဵင်းယွင်ႁူၺ်ႈ လႆႈပၼ်ငိုၼ်းတီႈသိုၵ်းမၢၼ်ႈ 1 လိူၼ် 20,000 ပျႃး ၼႆၶႃႈ။ တႄႇႁူဝ်လိူၼ်ထူၼ်ႈ 5 မႃးၼႆႉ ၽၢႆႇတၢင်းသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈမႃးၼႂ်းဝၢၼ်ႈပၢၼ်းၵီး ဢဵၼ်ႁႅင်းတေမီး 200 ပၢႆ။ ပေႃးသိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈဝၢၼ်ႈမႃး ဢမ်ႇပၼ်ၽႂ်ၸႂ်ႉၾူၼ်းမိုဝ်းထိုဝ် ဢမ်ႇပၼ်ၵပ်းသိုပ်ႇတိတ်းတေႃႇၵၼ် ယိုတ်းပႃးမိုဝ်းထိုဝ်ၵူၼ်းဝၢၼ်ႈသေ ပေႃႉထုပ်ႉတီႉယွပ်းၵူၼ်းဝၢၼ်ႈၵႂႃႇပႃး ဝႃႈၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇ TSNDA ပႃးဝႆႉဝႃႈ ၼႂ်းဝၼ်းထီႉ 4 လိူၼ်ထူၼ်ႈ 5 2025 ၽွင်းသိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈမႃးတီႈၼႂ်းဝၢၼ်ႈ သိမ်းဢဝ်ၾူၼ်းၵူၼ်းဝၢၼ်ႈပၢၼ်းၵီး ၼႆၶႃႈၼေႃႈ သွင်ႁဵင်လုၵ်ႈ တဵမ်ဝူင်ႈယဝ်ႉ ၸင်ႇပၼ်ၶိုၼ်း။ ၽၢႆႇတၢင်းသိုၵ်းမၢၼ်ႈ ပၵ်းတပ်ႉဝႆႉတီႈဝၢၼ်ႈသေလႄႈ တဵၵ်းၸႂ်ႉၵူၼ်းဝၢၼ်ႈ ၸွမ်းၼင်ႇၶဝ်ၶႂ်ႈပဵၼ် ပေႃးဝႃႈဢမ်ႇႁဵတ်းပၼ် သမ်ႉဢဝ်ၶိူင်ႈၵွင်ႈၵၢင်ႇ ပိုတ်းယိုဝ်းၼႂ်းဝၢၼ်ႈပႃး ဝႃႈၼႆၶႃႈ။ ငိုၼ်းဢၼ်ၶဝ်ၵဵပ်းလႆႈတီႈၵူၼ်းမိူင်းၼႆႉ တေမီးယူႇမွၵ်ႈ 80 သႅၼ်ပၢႆ။ ဢမ်ႇႁိုင်သင် ၽူႈၵွၼ်းသၢႆသိုၵ်း ဢၼ်ၸႂ်ႉၵဵပ်းငိုၼ်းၼၼ်ႉၵေႃႈ လႆႈၶၢႆႉၼႃႈသိုၵ်းၵႂႃႇ ၵူၼ်းဝၢၼ်ႈတိုၵ်ႉတေလႆႈထူၺ်ႈၸႂ်လူမ်ၵူၺ်းၶႃႈ။ ၼႂ်းလိူၼ်ၼႆႉသမ်ႉၵေႃႈ ပေႃးၶိုင်ၵဵပ်းငိုၼ်းယူႇထႅင်ႈယဝ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၵဵပ်းငိုၼ်း ဢမ်ႇမီးႁူဝ်ၶေႃႈယဝ်ႉ သိုၵ်းမၢၼ်ႈ မႂ်ႇငိုၼ်းၵူၼ်းဝၢၼ်ႈၸိူဝ်းၵႂႃႇတႅပ်းမႆႉပႃး တႃႇသၢင်ႈႁဵတ်းႁိူၼ်းယေးၸဝ်ႈၵဝ်ႇယူႇသဝ်း။ သိုၵ်းမၢၼ်ႈယွၼ်းငိုၼ်း 300,000 ပျႃး တေႃႇထိုင် 900,000 ပျႃးၶႃႈ။ ၵူၼ်းဝၢၼ်ႈတႃႇလင်ႁိူၼ်း 10 ပၢႆၼႆႉ လႆႈပၼ်ငိုၼ်းၵႂႃႇယဝ်ႉၶႃႈ ဝႃႈၼႆ။ တီႈဝဵင်းယွႃႇငၢၼ်ႇၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇလႆႈၸႂ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ ဢွၼ်ၵၼ်ၶဝ်ႈထိူၼ်ႇယိပ်းၵွင်ႈၵၢင်ႇ တိုၵ်းယိုဝ်းသိုၵ်းမၢၼ်ႈၶိုၼ်း။ ယၢမ်းလဵဝ်ၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ဢမ်ႇပၵ်းတပ်ႉၼႂ်းဝဵင်းသေတႃႉၵေႃႈ မိူဝ်းတင်ႈၵဵတ်ႉလၢၼ်ႇသေလႄႈ ပႂ်ႉၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်း ၵႆႉၵႆႉထႅမ်ႁႅင်းသိုၵ်း ၶိုၵ်ႉၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ မိူၼ်ၼင်ႇ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 5 2025 ၼၼ်ႉၵေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈမႃးၼႂ်းဝၢၼ်ႈၵုင်းသိမ်ႇသေလႄႈ လၢတ်ႈဝႃႈ ၵပ်းသိုပ်ႇတိတ်းတေႃႇၵၼ်တင်း PDF ၼႆသေလႄႈ တီႉၺွပ်းၵူၼ်းဝၢၼ်ႈ လႆႈပၼ်ငိုၼ်း ၵႂႃႇထုတ်ႇတူဝ်ဢဝ်ၶိုၼ်း 300,000 ပျႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ပေႉၵိၼ်ၵူၼ်းမိူင်း တီႈဝဵင်းယွႃႇငၢၼ်ႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၵူၼ်းဝဵင်းလိူဝ်ႇ မႃးၽုၵ်ႇယႃႈလႅင် တီႈၼႂ်းမိူင်းတႆး လႆႈၶိုင်ႈပီ ၽဵဝ်ႈဢဝ်ငိုၼ်းၸိူဝ်းမႃးလူင်းတိုၼ်းလၢင်းၸွမ်းသေလႄႈ သွင်ႇပၢႆႈၼႆၶႃႈ။ ၵူၼ်းမိူင်းမၢၼ်ႈတူင်ႇပဵင်းသွင်ၵေႃႉ မႃးၽုၵ်ႇယႃႈလႅင် တီႈၼႂ်းမိူင်းတႆးပွတ်းၸၢၼ်းသေလႄႈ ႁွင်ႉႁူၺ်းၵူၼ်းမိူင်းၼႂ်းပိုၼ်ႉတီႈ ႁႂ်ႈသႂ်ႇငိုၼ်း ႁူမ်ႈလူင်းတိုၼ်းလၢင်းၸွမ်း ယဝ်ႉၵေႃႈ လွၵ်ႇလႅၼ်ဢဝ်ငိုၼ်းပိူၼ်ႈသေ ပၢႆႈၵႂႃႇ ၸုမ်းၼပ်ႉႁူဝ်သႅၼ်မၼ်းၼႆၶႃႈဢေႃႈ။ ၵူၼ်းဝဵင်းလိူဝ်ႇ ၽူႈၸၢႆးၵေႃႉၼိုင်ႈလႄႈ ၽူႈယိင်းၵေႃႉၼိုင်ႈ လုၵ်ႉတီႈဝဵင်းလိူဝ်ႇ မၼ်းတလေး မႃးမိူင်းတႆးပွတ်းၸၢၼ်းၼႆၶႃႈၼေႃႈ လႆႈမႃးၽုၵ်ႇယႃႈလႅင် တီႈၼႂ်းၸႄႈဝဵင်းၵုၼ်ႁဵင် ၸဵမ်မိူဝ်ႈႁၢင်ပီ 2024 ပူၼ်ႉမႃးၼၼ်ႉသေလႄႈ ၸိူဝ်းၶဝ်ၼႆႉ ႁူၺ်းသူၼ်းၵူၼ်းမိူင်းၼႂ်းပိုၼ်ႉတီႈ ႁႂ်ႈႁူမ်ႈၵၼ်လူင်းတိုၼ်းလၢင်း ၼႂ်းၵၢၼ်ၽုၵ်ႇသွမ်ႈ။ ၵူၼ်းမိူင်းၼႂ်းၸႄႈဝဵင်းၵုၼ်ႁဵင် ၵႃလိ မိူင်းသူႈ မိူင်းၵိုင် လၢႆးၶႃႈ ၸိူဝ်းၼႆႉ ႁူမ်ႈလူင်းတိုၼ်းလၢင်း။ ထိုင်မႃးၼႂ်းႁူဝ်လိူၼ်မေႇၼႆႉ ၸၢဝ်းမၢၼ်ႈသွင်ၵေႃႉၼၼ်ႉ တိတ်းတေႃႇၵေႃႈဢမ်ႇလႆႈ။ ငိုၼ်းတွင်းဢၼ်ၵူၼ်းမိူင်းလူင်းတိုၼ်းလၢင်းဝႆႉၸွမ်းၼၼ်ႉၵေႃႈ ပႃးၵႂႃႇၸွမ်း ဢမ်ႇယွမ်း 500,000 ပျႃး။ ၵူၼ်းမိူင်းၸႄႈဝဵင်းလၢႆးၶႃႈ ၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ၼိုင်ႈၵေႃႉၼႆႉ လႅပ်ႈတေပဵၼ် 500,000 ပျႃးၶႃႈၼႃႇ။ တင်းမူတ်း 500,000 ပျႃးၼႆႉ ထႃႈတေဢမ်ႇၸႂ်ႈၼႆၶႃႈ။ မၢၼ်ႈသွင်ၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၵူဝ်ႇလႃႉပေႉ လႄႈ မႃးထႅတ်ႉၸူႉၼၢႆႇ ၼႆၶႃႈဝႃႈ။ ၶဝ်ပဵၼ်ၵူၼ်းမိူင်းမၼ်းတလေးၶဝ် ၶဝ်မႃးဢွၼ်ၽုၵ်ႇဢွၼ်ႁဵတ်း ၸဵမ်ႁၢင်ပီ ပီၵၢႆၶႃႈ။ ထိုင်မႃးႁူဝ်လိူၼ်မေႇၼႆႉ ၶဝ်သွင်ၵေႃႉ ႁၢႆသႅပ်ႇႁၢႆသၢႆပႅတ်ႈ တိတ်းတေႃႇတၢင်းၾူၼ်းၵေႃႈဢမ်ႇလႆႈၶႃႈ။ ၸွမ်းၶႂ်ႈႁႃၶႃထိုင်မၼ်းတလေးၵေႃႈဢမ်ႇႁၼ်၊ ၵႂႃႇတူၺ်းတီႈႁိူၼ်းၶႃ တီႈပၢင်ႇဢူးလူင်ၵေႃႈဢမ်ႇမီးၶႃႈ။ လႆႈႁူႉဝႃႈ ၶႃၶၢႆႁိူၼ်းၶၢႆၶူဝ်းသေ သွင်ႇသဵင်ႈလႆႈယဝ်ႉ ဝႃႈၼႆၶႃႈဢေႃႈ။ မၢၼ်ႈသွင်ၵေႃႉပီႈၼွင်ႉၼႆႉ လၢတ်ႈၵႂႃႇတီႈတၢင်းၵူၼ်းမိူင်းၼႂ်းပိုၼ်ႉတီႈဝႃႈ ၽွင်းယူႇဝဵင်းလိူဝ်ႇၵေႃႈ ယၢမ်ႈႁဵတ်းၵၢၼ်ၽုၵ်ႇသွမ်ႈယႃႈလႅင်ၼႆႉမႃးၼႆၶႃႈ။ သမ်ႉမႃးဢွၼ်ၵူၼ်းထုင်ႉၵုၼ်ႁဵင် မိူင်းသူႈ လၢႆးၶႃႈ မိူင်းၵိုင် ၸုပ်ႈၵမ်းၼိုင်ႈ ၶၢဝ်းတၢင်း 6 လိူၼ် သမ်ႉဢွင်ႇမၢၼ် လႆႈၼမ်ႉတွၼ်းတႄႉလႄႈ ယၢမ်းလဵဝ် ဢၼ်တေၽုၵ်ႇသွမ်ႈ ၸုပ်ႈထီႉသွင် ဝႃႈၼႆၶႃႈ။ ၽွင်းၵူၼ်းမိူင်းထူပ်းၽေးသိုၵ်းသိူဝ် ၽေးသၽႃႇဝသိင်ႇဝႅတ်ႉလွမ်ႉ လူႉယူႇၼႆႉ ၽေးပၢႆးမၢၵ်ႈမီးတူၵ်းယူႇၼႆႉ လွင်ႈလႅၼ်ၵိၼ်ငိုၼ်းၵၼ်ၵေႃႈ ႁၢႆႉႁႅင်းမႃး ၵူႈမိူဝ်ႈၵူႈဝၼ်း။ ယွၼ်ႉပိူဝ်ႈၼၼ်လႄႈ ၶႂ်ႈၵူၼ်းမိူင်းယႃႇယုမ်ႇငၢႆႈၶႃႈ။ ၶႂ်ႈၽၢင်ႉၵၼ်ၼႆ ၼၢင်းယိင်းၵူၼ်းမိူင်း ၸိူဝ်းထုၵ်ႇလႅၼ်ၵိၼ်ငိုၼ်းၵႂႃႇၵေႃႉၼိုင်ႈ ပၼ်ၽၢင်ႉဝႆႉၼင်ႇၼႆ။ ၵူၼ်းဢၼ်လႅၼ်ၵႂႃႇၼၼ်ႉ မိူၼ်ႁၢင်ႈႁႅင်းမႃးတႄႉတႄႉၶႃႈ။ မႃးဢဝ်လွင်ႈယုမ်ႇယမ်တီႈၵူၼ်းမိူင်းၼႂ်းပိုၼ်ႉတီႈသေလႄႈ လႅၼ်ၵႂႃႇၶႃႈ။ ၵူၼ်းမိူင်းႁဝ်းၶႃႈၵေႃႈ ယွၼ်ႉပိူဝ်ႈမီးၸႂ်လေႃးၽလႄႈ ထုၵ်ႇယွၵ်ႇလႅၼ်။ ယွၼ်ႉပိူဝ်ႈၼၼ်လႄႈ ၵၢၼ်သင်သေဢမ်ႇဝႃႈၶႃႈ ဢမ်ႇလူဝ်ႇမီးၸႂ်လေႃးၽသေလႄႈ ႁဵတ်းသၢင်ႈၵႂႃႇ ဢမ်ႇၶႂ်ႈႁႂ်ႈယုမ်ႇၽႂ်ငၢႆႈငၢႆႈၶႃႈ ဝႃႈၼႆ။ ယႃႈလႅင်ၼႆႉ ဢွၵ်ႇတီႈၾိင်ႈၾႃႉလႃႇသီႇမႆႈၶႃႈ။ ၼွၵ်ႈလိူဝ်သေတီႈမိူင်းမၢၼ်ႈတူင်ႇပဵင်းယဝ်ႉ ၼႂ်းမိူင်းတႆးပွတ်းၸၢၼ်းၼႆႉ မိူၼ်ၼင်ႇၸႄႈဝဵင်းလၢင်းၶိူဝ်း ၽုၵ်ႇယႃႈလႅင် ႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ယႃႈလႅင်ၼႆႉ ဢဝ်ၸႂ်ႉတႃႇႁဵတ်းလႅၼ်းယႃႈပဵၼ်ပိူင်လူင်။ လိူဝ်သေၼၼ်ႉၵေႃႈ ၸႂ်ႉႁဵတ်းယႃႈယႃ ယွတ်ႈယႃတၢင်းပဵၼ်ၵေႃႈလႆႈယူႇၶႃႈ။ ယႃႈလႅင်ဢွၵ်ႇတီႈဝဵင်းလၢင်းၶိူဝ်းၼႆႉ လူင်ပွင်ၸိုင်ႈမိူင်းမၢၼ်ႈ ၵူႈသိုပ်ႇၵူႈပၢၼ် ဢဝ်သူင်ႇၶၢႆၼွၵ်ႈမိူင်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵူၼ်းလႅၼ်ၵိၼ်ၼႆၶႃႈၼေႃႈ။ မိူဝ်ႈပွၵ်ႈဢွၼ်တၢင်းၼၼ်ႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ႁဵတ်းႁႂ်ႈပိူၼ်ႈယုမ်ႇၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းပႃႈထီႉသွင်ၼႆႉၵေႃႈ လႅၼ်ဢဝ်ငိုၼ်းပိူၼ်ႈသေလႄႈၵႂႃႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။